မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းသွင်ႁူဝ် တေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈဢေႃႈ။ ၶၢဝ်ႇႁူဝ်ထီႉၼိုင်ႈၼႆႉတႄႉၵေႃႈ ၽူႈၸၢႆးႁႅင်းၵၢၼ်ၵေႃႉၼိုင်ႈ ထုၵ်ႇၺႃးပိူၼ်ႈႁူၵ်းၸၼ်ဢဝ်သၢႆၶေႃး တီႈမိူင်းၵွၵ်ႇ ၵုင်းထဵပ်ႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ထႅမ်ႁႅင်းၾႆး ပႃႇဝႃႇပႅင်ႉဝႆႉလႄႈ ၾႆးမႆႈႁိူၼ်းၵႂႃႇ ဝႃႈၼင်ႇၼႆ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁႅင်းၵၢၼ်ၸၢႆးၵေႃႉၼိုင်ႈ ထုၵ်ႇၺႃးပိူၼ်ႈႁူၵ်းၸၼ်ဢဝ်သၢႆၶေႃးၵႂႃႇ ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 3 ပီ 2025 ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈထႃႈၶၢမ်ႈ လႆႈႁူမ်ႈၵၼ်တင်းၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈၶဝ် လႆႈတီႉၺွပ်းတူဝ် ၼၢႆးတႃႇဝၢၼ်ႇ ဢႃႇယုလႆႈ 28 ပီ ၼႂ်းတူဝ်တၢမ်ႇတၢင်းၽိတ်း ႁူၵ်းၸၼ်ဢဝ်သၢႆၶေႃးပိူၼ်ႈ ယဝ်ႉၵေႃႈယိုတ်းလႆႈပႃးၶမ်း ၼမ်ႉၼၵ်း 1 ဝၢတ်ႇ 1 သဵၼ်ႇ ၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ် တီႉၺွပ်းလႆႈၼႆႉတႄႉၵေႃႈ ႁိမ်းႁွမ်း သွႆး 46 သဵၼ်ႈတၢင်းၽရၢမ်း 2 ၶႂၢင်သႅမ်ႇတမ်ႇ ၶဵတ်ႇပၢင်ၶုၼ်ထဵၼ်ႇ မိူင်းၵွၵ်ႇ ၵုင်းထဵပ်ႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းမွၵ်ႈ 7 မူင်း ဝႃႈၼင်ႇၼႆ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ၸဝ်ႈၼႃႈတီႈၶဝ်ၶႃႈၼေႃႈ လႆႈႁပ်ႉတိူင်ႇလိူတ်ႈဝႃႈ လႆႈမီးၵူၼ်းႁူၵ်းၸၼ်ဢဝ်သၢႆၶေႃး ႁိမ်းႁွမ်းသွႆးၽရၢမ်း 2 တီႈၶႂၢင်သႅမ်ႇတမ်ႇ ႁဵတ်းၼႆၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းသေ ၵေႃႈလႆႈယိၼ်းသဵင်ၵူၼ်းႁွင်ႉယွၼ်းတၢင်းၸွႆႈထႅမ်ၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ် ၼၢႆးမိူင်းယႆ ၼႆဝႃႈၼႃႇ မိူင်းယၢႆး မိူင်းယႆ မိူင်းယၢႆးၶႃႈ တႅမ်ႈဝႆႉတၢင်းဢင်းၵိတ်ႉ Maung Yay ၼႆၶႃႈဢေႃႈ။ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ မၼ်းၸၢႆးၼႆႉ ထွမ်ႇၽႃႇသႃႇထႆးလႆႈ ယဝ်ႉၵေႃႈထွမ်ႇလၢတ်ႈၵႂၢမ်းထႆးလႆႈၼၼ်ႉၼႃႇၼေႃႈ။ မၼ်းၸၢႆးၼႆႉၵေႃႈ တူၵ်းဢူၵ်းတူၵ်းၸႂ်ဝႆႉယူႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းၸၢႆးၼႆႉ ထုၵ်ႇၺႃးၵူၼ်းႁၢႆႉၶႃႈၼေႃႈ ႁူၵ်းၸၼ်ဢဝ်သၢႆၶေႃးၶမ်းမၼ်းၵႂႃႇၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ၸွမ်းႁႃတူဝ်ၵူၼ်းႁဵတ်းၽိတ်းၼၼ်ႉႁေ ထိုင်တီႈပေႃးလႆႈတီႉၺွပ်းၵႂႃႇၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်ၼၢႆးမိူင်းယႆၼႆၶႃႈၼႃႇ ၵႂႃႇၸီႉတူဝ်ၼၢႆးတဝၼ်းႁေၵေႃႈ ယိုၼ်ယၼ်ဝႃႈ ပဵၼ်ၵူၼ်းၵေႃႉၼႆႉယဝ်ႉဝႃႈ တီႈႁူၵ်းၸၼ်ဢဝ်သၢႆၶေႃးၶမ်းမၼ်းၵႂႃႇၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်တူဝ်ၼၢႆးတဝၼ်းၼႆႉၶႃႈ သူင်ႇၵႂႃႇတီႈႁူင်းပလိၵ်ႈႁေၵေႃႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၸူၼ်း ဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၵူၼ်းႁႅင်းၵၢၼ် ၽူႈၸၢႆးႁႅင်းၵၢၼ် ထုၵ်ႇၺႃးပိူၼ်ႈႁူၵ်းၸၼ်ဢဝ်သၢႆၶေႃးၶမ်းၵႂႃႇၼႆႉ ၵေႃႈၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼႃႇ။ တွၼ်ႈၼင်ႇၽူႈၸၢႆးယင်းၺႃး ပေႃးပဵၼ်ၽူႈယိင်းဝႃႈ ၽူႈဢႃႇယုယႂ်ႇဝႃႈ တေမိူၼ်ႁိုဝ်ၼၼ်ႉၼႃႇ။ ၵွပ်ႈၼၼ်လႄႈ ပေႃးဝႃႈၽႂ်လႂ်တေတိုဝ်းပီႇႁူမူင်းၶူၺ်းသၢႆၶေႃးၼႆႉၵေႃႈ ႁႂ်ႈတိူဝ်းလႆႈၾၢင်ႉသတိၵၼ်သေၵမ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ယွၼ်ႉပိူဝ်ႈဝႃႈထႅမ်ႁႅင်း ပႃႇဝႃႇပႅင်ႉဝႆႉလႄႈ ၾႆးမႆႈႁိူၼ်းၼႆၶႃႈဝႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်း ႁူဝ်ၶမ်ႈၶႃႈၼေႃႈ 4 မူင်းၶိုင်ႈ ၸဝ်ႈၼႃႈတီႈပလိၵ်ႈၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၾႆးမႆႈႁိူၼ်း လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈႁိူၼ်း ႁဵတ်းၼၼ်ႁေၵေႃႈ လႆႈလူင်းပိုၼ်ႉတီႈ ၵႂႃႇၵူတ်ႇထတ်းတူၺ်း။ ဢၼ်ၼႆႉၵေႃႈ ပဵၼ်တီႈမိူင်းၵွၵ်ႇ ၵုင်းထဵပ်ႈၼႆၶႃႈ ပဵၼ်ႁိူၼ်းထၢဝ်ႇႁဝ်းသွင်ၸၼ်ႉၼၼ်ႉၼႃႇၼေႃႈ။ ၸဝ်ႈၼႃႈတီႈၶဝ်ၵႂႃႇထိုင်ယဝ်ႉၼႆၵေႃႈ ႁူပ်ႉထူပ်းႁၼ်ၵေႃႈ ၾႆးၵေႃႈလုၵ်ႉမႆႈယူႇ ႁဵတ်းၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆၵေႃႈ ႁိပ်ႇၼႅတ်ႈၸွႆႈႁူတ်းၾႆး ၵမ်းၼႆႉ ၸဝ်ႈၼႃႈတီႈၶဝ် လႆႈတွင်ႈထၢမ် ၼၢႆးသူရၶျႆး ဢႃႇယုလႆႈ 62 ပီၶႃႈ ၵေႃႈလၢတ်ႈဝႃႈ ၶဝ်ထႅမ်ႁႅင်းပႃႇဝႃႇပႅင်ႉဝႆႉ ၼိူဝ်ႁိူၼ်းၼၼ်ႉ ၼိူဝ်ႁိူၼ်းတီႈႁွင်ႈႁဵတ်းၵၢၼ် ပႆႇယဝ်ႉၵေႃႈ မႃးလူင်းမႃးၸၼ်ႉတႂ်ႈႁေၵေႃႈ မႃးတူၺ်းထီႇဝီႇ ၸိူင်ႉၼႆ။ ၵမ်းၼၼ်ႉၼႆႉၵေႃႈ လႆႈယိၼ်းသဵင်တႅၵ်ႇပုင်ႉ ႁဵတ်းၸိူင်ႉၼႆ ၶိုၼ်ႈမႃးၼိုင်ႈၵမ်းၶႃႈၼေႃႈ။ ၵေႃႈႁိပ်ႇၼႅတ်ႈၶိုၼ်ႈၵႂႃႇတူၺ်းၼႆႉၵေႃႈ မီးၾႆးလုၵ်ႉမႆႈဝႆႉယူႇ ႁဵတ်းၼၼ်ၼႃႇၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ လႅပ်ႈတေပဵၼ်ယွၼ်ႉပိူဝ်ႈထႅမ်ႁႅင်းၾူၼ်းဢၼ်ၼႆႉဝႆႉၵူၺ်း ၵွပ်ႈပိူဝ်ႈဝႃႈ ထႅမ်ႁႅင်းပႃႇဝႃႇပႅင်ႉဝႆႉမဵဝ်းလဵဝ် ဢမ်ႇလႆႈသေပၵ်းၾႆး တၢင်ႇၸိူဝ်ႉတၢင်ႇမဵဝ်းပႃး ၸိူင်ႉၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၵူတ်ႇထတ်းႁေ ၵေႃႈႁူပ်ႉထူပ်းဝႃႈ ဢၼ်ၺႃးမႆႈ ဢၼ်လုၵ်ႉၵွႆၵႂႃႇၼႆႉၵေႃႈ တေမီးယူႇမွၵ်ႈ 20 မဵတ်ႉပၼ်ႇမူၼ်း ၸိူင်ႉၼႆၶႃႈဢေႃႈ။ ၺႃးသွင်ႁွင်ႈၼၼ်ႉၼႃႇၼေႃႈ ၺႃးၾႆးၼႆႉသွင်ႁွင်ႈၶႃႈ ပဵၼ်ႁွင်ႈႁဵတ်းၵၢၼ်လႄႈ ႁွင်ႈၼွၼ်း ဢၼ်မီးဝႆႉယူႇတီႈၸၼ်ႉသွင်ၼႆဢေႃႈ။ ပွၵ်ႈပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ ၵၢမ်ႇလီ ဢမ်ႇမီးၵူၼ်းမၢတ်ႇၸဵပ်း လႄႈ ၵူၼ်းလူႉသဵင်ႈသၢႆၸႂ်ၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၾႆးမႆႈပွၵ်ႈၵမ်းၼႆႉ ပဵၼ်ၸိူင်ႉႁိုဝ်ၼႆ ၸဝ်ႈၼႃႈတီႈၶဝ်ၼႆႉၵေႃႈ တေထတ်းႁႃလၢႆးႁူဝ်ယွႆႈယႅမ်ႈမၼ်း သိုပ်ႇၵႂႃႇထႅင်ႈ ဝႃႈၼင်ႇၼႆ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ဢဝ်မႃးဢၢၼ်ႇၼႄပၼ်ပီႈၼွင်ႉႁဝ်းၶႃႈႁေလႄႈ ႁႂ်ႈလႆႈၾၢင်ႉသတိၵၼ် ၵဵဝ်ႇၵပ်းပႃးလွင်ႈၽေးၾႆးၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ဝႆႉမဝ်မၢင်ဢမ်ႇလႆႈၶႃႈၼႃႇ၊ ဢမ်ႇဝႃႈတေပဵၼ်ထႅမ်ႁႅင်း ပႃႇဝႃႇပႅင်ႉႁႃႉ ထႅမ်ႁႅင်းၾူၼ်း ပႃးၸဵမ်ၵၢၼ်ၸႂ်ႉတိုဝ်းၾႆးၾႃႉလႄႈ ၸိူဝ်းၼႆႉ ႁႂ်ႈလႆႈတိူဝ်းသတိၵၼ်ၼမ်ၼမ်။ ယဝ်ႉၵေႃႈ ၶိူင်ႈၸႂ်ႉၾႆးၾႃႉၼႆႉၶႃႈၼႃႇ ၶႂ်ႈပၼ်တၢင်းၶႆႈၸႂ်ပီႈၼွင်ႉၶႃႈဝႃႈ ယႃႇပေႁၼ်ထိုင်ၵႃႈၶၼ်ထုၵ်ႇၵႃႈၶၼ်ပေႃး ယဝ်ႉၵေႃႈ ၸႂ်ႉဢၼ်ထုၵ်ႇဢၼ်ပေႃးမၼ်းၼေႃႈ။ ပေႃးဝႃႈမၼ်းပဵၼ်မႃးၼႆ မၼ်းဢမ်ႇၵိုင်ႇၶႃႈ သေလႄႈ ပီႈၼွင်ႉၶႃႈ လူဝ်ႇလႆႈထတ်းတူၺ်းပႃးဝႃႈ ၾူၼ်းတူဝ်ၸဝ်ႈၵဝ်ႇလႄႈသင် ပႃႇဝႃႇပႅင်ႉတူဝ်ၸဝ်ႈၵဝ်ႇၼၼ်ႉလႄႈသင် ၸွင်ႇမၼ်းယင်းတိုၵ်ႉလီယူႇႁႃႉ ႁဵတ်းၼႆၼေႃႈ၊ ၸွင်ႇမၼ်းၵႆႈယဝ်ႉႁႃႉ ႁဵတ်းၼႆ။ သင်ၸိူဝ်ႉၼင်ႇဝႃႈ မၼ်းၵႆႈမၼ်းပွင်းမႃး မၼ်းဢမ်ႇပေႃးၶႂ်ႈလီယဝ်ႉၼႆၵေႃႈ ၵိုင်ႇလီလၢႆၵေႃႈလၢႆယဝ်ႉၶႃႈ။ ၵမ်းမႃးမၼ်းတႅၵ်ႇပိုင်ႈၼႆ မၼ်းၸၢင်ႈပဵၼ်ၾႆးလႆႈၼႆဢေႃႈ။ ႁဵတ်းသင်ၼႆ မိူဝ်ႈပွၵ်ႈၼိုင်ႈၶႃႈၵေႃႈ ၸႂ်ႉပႃႇဝႃႇပႅင်ႉဢၼ်ၼႃႇ ယဝ်ႉမၼ်းၵႆႈမႃးၸိူင်ႉၼႆၼႃႇ မိူဝ်ႈတႄႇမၼ်းၵေႃႈသေလၢႆဢႃႇၼေႃႈ ဢမ်ႇၶႂ်ႈပႅတ်ႈႁဵတ်းၼႆ တိုၵ်ႉၶႂ်ႈၸႂ်ႉယူႇႁဵတ်းၼႆၼေႃႈ။ ၵေႃႈၼႃႇဝႃႈ ဝူၼ်ႉၵႂႃႇဝူၼ်ႉမႃး ဢူဝ်ႈ ဢမ်ႇၸႂ်ႈဝႃႈႁေ ပေႃးဝႃႈမၼ်းပဵၼ်မႃး မၼ်းၵိုင်ႇၼေႃႈ။ မၢင်ပွၵ်ႈႁဝ်းၵႂႃႇပႅတ်ႈဝႆႉတီႈၼႂ်းလူတ်ႉၵႃးႁႃႉ တီႈၼႂ်းႁိူၼ်းႁႃႉ ပေႃးမၼ်းတႅၵ်ႇပိုင်ႈၼႆ မၼ်းၵေႃႈလုၵ်ႉပဵၼ်ၾႆးဢေႃႈၶႃႈၼႃႇ။ ၶၢဝ်ႇႁူဝ်ၼႆႉတႄႉၵေႃႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼႆႁေလႄႈ ဢဝ်မႃးသိုပ်ႇဢၢၼ်ႇၼႄၼႆၶႃႈဢေႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၶႃႈ။ ယိၼ်းၸူမ်းယႂ်ႇၼမ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။